မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ။ မိူဝ်ႈၼႆႉၵေႃႈ မႃးၵိၼ်ၶဝ်ႈႁဵတ်းၶႅၵ်ႇၵၼ်ၶႃႈပီႈၼွင်ႉ။ မိူဝ်ႈၼႆႉတႄႉ မႃးၵိၼ်ၶဝ်ႈငၢႆႈငၢႆႈၶႃႈပီႈၼွင်ႉ။ ၵိၼ်ၶဝ်ႈဢမ်ႇပႃးၽၵ်းၶႃႈ။ ၵိၼ်ၶဝ်ႈဢမ်ႇပႃးၽၵ်းၶႃႈၼေႃႈ။ ၵိၼ်ၶဝ်ႈဢမ်ႇမီးၽၵ်းၶႃႈပီႈၼွင်ႉ။ တေႁဵတ်းၵိၼ်ၶဝ်ႈသႃႇၶႃႈပီႈၼွင်ႉၼေႃႈ။ ၶဝ်ႈသႃႇၽွင်ထူဝ်ႇၼဝ်ႈၶႃႈပီႈၼွင်ႉ။ မႃး မႃးၶႃႈပီႈၼွင်ႉ ၵိၼ်ၶဝ်ႈႁဵတ်းၶႅၵ်ႇၵၼ်ၶႃႈ။ မႃးၶႃႈ ႁဵတ်းၶဝ်ႈ ၵိၼ်ၶဝ်ႈႁဵတ်းၶႅၵ်ႇၵၼ်ၶႃႈၼေႃႈ ပီႈၼွင်ႉ။ ၼႆႉၶႃႈပီႈၼွင်ႉ ထူဝ်ႇၼဝ်ႈၽွင်ၶႃႈၼေႃႈ။ ၼႆႉၶႃႈပီႈၼွင်ႉ ထူဝ်ႇၼဝ်ႈၽွင်။ ပီႈၼွင်ႉတႆးၼႆႉ ၶၢတ်ႇထူဝ်ႇၼဝ်ႈ ဢမ်ႇပေႃးမီးႁႅင်းၶႃႈၼေႃႈ။ ပေႃးယဝ်ႉၵေႃႈ ၽွင်ၼမ်ႉၽၵ်းၶႃႈပီႈၼွင်ႉ။ ၵမ်ႈၽွင်ႈ ၽွင်ရူတ်ႉလီၼႆႉၶႃႈၼေႃႈ။ ၽွင်ၼမ်ႉၽၵ်း ၵမ်ႈၽွင်ႈႁွင်ႉ ၵူၼ်းမၢင်ပွတ်းပွတ်းၶဝ်ႁွင်ႉ ၼမ်ႉႁႅင်းယေႇၼႆႉၶႃႈ။ ဢေႃႈ ႁႅင်းယေႇ ဢေႃႈ ၸႅတ်ႈတႃႇမူင်ႈၼႆႉၶႃႈ။ ၼၼ်ႉၶႃႈ ႁဝ်းၶႃႈႁွင်ႉၽွင်ၼမ်ႉၽၵ်းၼေႃႈ။ ၵေႃႈပိူၼ်ႈသႂ်ႇၽၵ်း ဢၼ်ၼၼ်ႉလႄႈ ၵိူဝ်ၶႃႈပီႈၼွင်ႉ။ ယဝ်ႉၵေႃႈမီးၼႆႉၶႃႈ ၼမ်ႉမၼ်းၽၵ်းႁေႃႇၶူဝ်ႈၶႃႈၼေႃႈ ၼမ်ႉမၼ်းႁွမ်ၶႃႈၼေႃႈ။ ၼႆႉၶႃႈပီႈၼွင်ႉ ငၢႆႈငၢႆႈ ၼႆႉၶႃႈ။ မႃး မႃးၶႃႈ ဢၢႆႈၵေႃႉၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉတႄႉ ၵိၼ်ငၢႆႈငၢႆႈၶႃႈပီႈၼွင်ႉ။ တိုၵ်ႉပေႃးၵၢၼ်မႃး တွင်ႉမႆႈၶဝ်ႈၶႃႈ။ တၼ်းႁဵတ်းၽၵ်းၶႃႈၼႃႇ။ ၵိၼ်ဢၼ်ငၢႆႈငၢႆႈၵႂႃႇၶႃႈၼေႃႈ။ မႃးၶႃႈ မႃးၶႃႈ ႁဵတ်းၶႅၵ်ႇၵၼ်ၵူႈၵေႃႉၶႃႈ။ สวัสดีครับ สวัสดีครับพี่น้อง มา วันนี้มากินข้าวด้วยกันครับ กินข้าวแต่ไม่มีกับครับพี่น้อง ยำถั่วเน่าครับ ยำถั่วเน่าครับผม ยำใส่ในข้าวอย่างนี้เลยครับ မႃးၶႃႈ မႃးၶႃႈ ၵူႈၵေႃႉ။ မၼ်းၵေႃႈတေမီး ၶႆႇၵႆႇၶႆႇၶဝ်ၼႃႇ။ ၵိၼ်ၶႆႇတူမ်ႈၸွမ်းၵၼ်ၶႃႈ။ ပေႃးပေႉၸႂ်ၸွမ်းမႃးလႄႈၼႆၶႃႈၼေႃႈ။ ပေႃးပေႉၸႂ်ၵေႃႈ မႃးယူႇၸွမ်းႁဝ်းလႆႈၶႃႈ။ ၸၢတ်ႈပၢၼ်ႁဝ်းၶႃႈ ၵူၼ်းႁဵတ်းၵၢၼ်တႄႉ လႆႈၵိၼ်ၸိူင်ႉၼႆၵူၺ်းၶႃႈ။ ၵွၵ်းၶႆႇၵႆႇၵေႃႈ မေႃႈၼႆႉ မၼ်းႁၼ်ငိုၼ်းၶႃႈ ပီႈၼွင်ႉ။ ယၢမ်ႈၵိၼ်ၶႆႇၵႆႇတႄႉ ဢမ်ႇဝႃႈၶႃႈၼေႃႈ မေႃၵွၵ်းၵၼ်ၼႃႇ။ ပီႈၼွင်ႉၶဝ် ၵွၵ်းၶႆႇၵႆႇႁိုဝ်ၶႃႈ ပီႈၼွင်ႉ။ ၵွၵ်းႁဵတ်းၸိူင်ႉႁိုဝ်ၼႆၵေႃႈ လၢတ်ႈၼႄလၢႆးၵွၵ်းၽွင်ႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၵေႃႉၶႃႈ။ ပေႃးၶဝ်ႈမႃးတူၺ်းယဝ်ႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ် ပီႈၼွင်ႉတႆးၽွင်ႈၶႃႈ။ လိုၼ်းလၢႆးဝၢႆးမႃး ပေႃးႁဝ်းၶႃႈ မီးၶၢဝ်းယၢမ်းၵေႃႈ တေမီး ၸိူင်းပွတ်းႁႃႉသင်ႁႃႉ တၢင်းႁူႉတၢင်းႁၼ် သေမဵဝ်းသေမဵဝ်း ၸိူင်ႉၼႆ တေမီးမႃးၶႃႈ ပီႈၼွင်ႉၼေႃႈ။ ၵွပ်ႈမိူဝ်ႈလဵဝ်တႄႉ ယွၼ်ႉၵွပ်ႈငဝ်းလၢႆးၵၢၼ်ငၢၼ်းႁေၼႆ ဢမ်ႇပေႃးတၼ်းၶႃႈၼေႃႈ။ ၼႆၶႃႈ ပီႈၼွင်ႉ မႃး မႃး ၶႆႇတူမ်ႈ မႃး မႃး ပီႈၼွင်ႉ။ ပီႈၼွင်ႉႁဝ်းၶႃႈ ၵေႃႉလႂ်ၶႂ်ႈႁဵတ်းၵိၼ်တူၺ်းၵေႃႈ ၸၢမ်းတူၺ်းၶႃႈ ပီႈၼွင်ႉ။ ဝၢၼ်ၶႃႈ။ ၶဝ်ႈသႃႇ ၶဝ်ႈသႃႇထူဝ်ႇၼဝ်ႈၶႃႈၼေႃႈ။ ၵေႃႈမိူၼ်ပီႈၼွင်ႉထႆးၶဝ်ၵေႃႈ ပိူၼ်ႈမီးၶႃႈၼေႃႈ ၶဝ်ႈဢဵင်ႇ ၶဝ်ႈၶုၵ်ႉၵပိ ဢၼ်ၼၼ်ႉၵေႃႈ ၶဝ်ႈၶုၵ်ႉထူဝ်ႇၼဝ်ႈၶႃႈ ပီႈၼွင်ႉ။ မႃးၶႃႈ မႃးၶႃႈ ၵိၼ်ၶဝ်ႈႁဵတ်းၶႅၵ်ႇ ႁဵတ်းၶႅၵ်ႇၵၼ်ၶႃႈၼေႃႈ။ ၵူၼ်းဝၢၼ်ႈၼွၵ်ႈၵိၼ်ၶဝ်ႈၶႃႈၼေႃႈ ၸေႃႉၵေႃႈဢမ်ႇမီး။ တေလႆႈႁွင်ႉမႃးၶႃႈ ပီႈၼွင်ႉ ၶဝ်ႈၸၢၼ်ထူဝ်ႇၼဝ်ႈ ၶဝ်ႈၸၢၼ်ထူဝ်ႇၼဝ်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ယၢင်ႇမီးၽႂ်ၶွႆႁဝ်းၶႃႈ။ မၼ်းမီးၼမ်ႉၶႃႈၼေႃႈ၊ ဢမ်ႇပေႃးၸၢင်ႈၵိၼ်ဝႆးၶႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ ဝၢၼ်ၼႃႇ ပီႈၼွင်ႉ။ ၵေႃႈမၼ်းမီးဢၼ်ၼႆႉၵူၺ်းၶႃႈၼေႃႈ၊ မၼ်းမီးၽၵ်းၵိၼ်လႄႈ ဝၢၼ်ၶႃႈ။ တေလႆႈဝႃႈဝၢၼ်ႁႂ်ႈပိူၼ်ႈၼႃႇၶႃႈ မိူဝ်ႈၼႆႉၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵေႃႉ တီႈၶဝ်ႈမႃးတူၺ်းလႄႈ မႃးပၼ်ႁႅင်းၶႃႈၼေႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ၊ ၸင်ႇလႆႈၺႃးၵၼ်ထႅင်ႈ ၶလိပ်ႉတၢင်းၼႃႈၶႃႈ ပီႈၼွင်ႉၼေႃႈ။ ပၢႆႉပၢႆး။